ယႃႇပေႁဵတ်းသၢမ်ၶေႃႈၼႆႉ ၼႆၶႃႈဝႃႈၼေႃႈ။ တီႈဢၼ်ၸဝ်ႈယၢမ်ႈလဵပ်ႈႁဵၼ်းမႃးၼႆႉ ၶေႃႈၵႂၢမ်းသၢမ်ၶေႃႈၼႆႉၼႆႉ လႆႈဝႃႈၶႅမ်ႉတိၵ်းတိၵ်းၶႃႈၼေႃႈ။ မၢႆၼိုင်ႈ ၵူၼ်းၼမ်ၼႆၶႃႈဝႃႈ။ ဢေႃႈၶႃႈ ပေႃးႁဝ်းၶႃႈႁဵတ်းၵၢၼ်ၵူၼ်းၼမ်မႃးၼႆၸိုင် ႁဝ်းၶႃႈတေထုၵ်ႇတၢင်းပိူၼ်ႈသႄႉပိူၼ်ႈၼႄးဝႃႈၼႆၵေႃႈ တေမီးၶႃႈၼေႃႈ။ ဢၼ်ပိူၼ်ႈယုၵ်ႉယွင်ႈၼႆၵေႃႈတေမီး ဢၼ်ပိူၼ်ႈသႄႉၼႆၵေႃႈမီးၼႆၶႃႈၼေႃႈ။ ပေႃးမႃးဝူၼ်ႉတူၺ်းၼႆ ဢၼ်သႄႉၵေႃႈသမ်ႉတေမႃးထႅင်ႈၼႆ ယွၼ်ႉပိူဝ်ႈၼင်ႇၼၼ်လႄႈ ပေႃးႁဝ်းၶႃႈဢမ်ႇၸႂ်ၵႅၼ်ႇၶႅင် ပေႃးႁဝ်းၶႃႈႁဵတ်းၵၢၼ်ၵူၼ်းၼမ်ၵေႃႈ ႁဝ်းၶႃႈတေလႆႈၸႂ်ၵႅၼ်ႇၶႅင်ၼႃႇၶႃႈၼေႃႈ။ ပေႃးႁဝ်းၶႃႈႁဵတ်းၵၢၼ်ၵူၼ်းၼမ်မႃးႁေ ပေႃးႁဝ်းၶႃႈဢမ်ႇၶၢမ်ႇတၢင်းပိူၼ်ႈသႄႉၼႄးလႆႈၼႆ ႁဝ်းၶႃႈယႃႇပေႁဵတ်းၵၢၼ်ၵူၼ်းၼမ်ၼႆၶႃႈ။ မၢႆသွင်ဝႃႈ ႁၵ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းၼႆႉ ပေႃးႁၵ်ႉၵေႃႈ တေမီးမိူဝ်ႈၽၢတ်ႇတေယၢၼ် ပေႃးယဝ်ႉၵေႃႈ တေမီးမိူဝ်ႈဢူၵ်းႁၵ်း ဢၵ်းႁူၵ်းၶၼ်ဝၢင်းၵေႃႈ တေၸၢင်ႈပဵၼ်လႆႈၼၼ်ႉၶႃႈၼႃႇၼႆ။ ယွၼ်ႉပိူဝ်ႈၼင်ႇၼၼ်လႄႈ ပေႃးႁၵ်ႉမႃးယဝ်ႉၼႆၵေႃႈ တေမီးလွင်ႈဝၼ်းဢူၵ်းႁၵ်းၶိုၼ်းၼႆ မၢင်ပွၵ်ႈၵေႃႈ တေမီးလွင်ႈၽၢတ်ႇလွင်ႈယၢၼ်ၼႆ တေၸၢင်ႈပဵၼ်ၵႂႃႇၸိူင်ႉၼႆၵမ်ႈၼမ်ၶႃႈၼေႃႈ။ ယွၼ်ႉပိူဝ်ႈၼင်ႇၼၼ်လႄႈ မၢႆသွင်မႃး ပေႃးဢမ်ႇၶၢမ်ႇတၢင်းဢူၵ်းႁၵ်းလႆႈၼႆၸိုင် ယႃႇပေႁၵ်ႉၼႆၶႃႈ။ ၶေႃႈၵႂၢမ်းလိုၼ်းသုတ်း မၢႆသၢမ်မႃး ပၢင်ၶေႉၶဵင်ႇၼႆၶႃႈဝႃႈ။ ပၢင်ၶေႉၶဵင်ႇဢၼ်ဝႃႈၼၼ်ႉ မၼ်းၵေႃႈတေတေမီးလွင်ႈပေႉလႄႈလွင်ႈသုမ်းၵူၺ်း။ ယွၼ်ႉပိူဝ်ႈၼင်ႇၼၼ်လႄႈ ပေႃးဢမ်ႇၶၢမ်ႇလႆႈလွင်ႈတူၵ်းသုမ်းၼႆၸိုင် ႁဝ်းၶႃႈယႃႇပေၶဝ်ႈပၢင်ၶေႉၶဵင်ႇ။ ယွၼ်ႉပိူဝ်ႈဝႃႈ ပၢင်ၶေႉၶဵင်ႇၼႆႉ မၢင်ပွၵ်ႈၵေႃႈ တေပေႉယူႇတႃႇသေႇၵေႃႈ ဢမ်ႇပဵၼ်လႆႈ၊ တေသုမ်းယူႇတႃႇသေႇၵေႃႈ ဢမ်ႇပဵၼ်လႆႈၼႆ။ ယွၼ်ႉပိူဝ်ႈၼင်ႇၼၼ်လႄႈ မၢင်ပွၵ်ႈၵေႃႈ ယၢမ်းမိူဝ်ႈႁဝ်းၶႃႈတူၵ်းသုမ်းၵႂႃႇၼၼ်ႉၵေႃႈ ပေႃးႁဝ်းၸႂ်ႁဝ်းၶႃႈဢမ်ႇၵႅၼ်ႇၶႅင်ၼႆၵေႃႈ ႁဝ်းၶႃႈၵေႃႈတေဢမ်ႇမူၼ်ႈဢမ်ႇၵျေႃႇၼၼ်ႉၵူၺ်း။ ယွၼ်ႉပိူဝ်ႈၼင်ႇၼၼ်လႄႈ ၶေႃႈမၢႆသၢမ်ၼႆႉၼႆၸိုင် ပေႃးၵူဝ်လွင်ႈတူၵ်းသုမ်းၼႆၸိုင် ယႃႇပေၶဝ်ႈပၢင်ၶေႉၶဵင်ႇၼႆၶႃႈၼေႃႈ။ ၶေႃႈၵႂၢမ်းသၢမ်ၶေႃႈၼႆႉ ႁႂ်ႈလႆႈပဵၼ်တွၼ်ႈသွၼ်ၼႆသေလႄႈ ၸင်ႇမႃးတေႃႇတႆႇၶႆႈၼႄပၼ်ၶႃႈ။ မႂ်ႇသုင်ၶႃႈ။